မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ဝၼ်းတဵင်ႈ ႁူပ်ႉထူပ်းၸွမ်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၵႃႈတၢင်းၼႆႉ မီးမႃးထႅင်ႈၼႆၶႃႈၼေႃႈ။ ၵူၼ်းမိူင်းႁူမ်ႈတုမ် လဵၼ်ႈယႃႈမဝ်းၵမ် ၼႂ်းမိူင်းထႆး ထုၵ်ႇတီႉၺွပ်း ဝႃႈၼႆၶႃႈ။ သိုဝ်ႇၶၢဝ်ႇ တႆးလွတ်ႈလႅဝ်း တႅမ်ႈဝႆႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ဢေႃးၵၢတ်ႉ ပီ 2026 မီးၽၢႆႇၸဝ်ႈၼႃႈတီႈပလိၵ်ႈထႆး ၶဝ်ႈၸႅတ်ႈထတ်းႁိူၼ်းတိုၵ်း ႁိမ်းသဵၼ်ႈတၢင်း ပြတဵတ်ႇမၼုၼ်ထမ်း 2 ဢိူင်ႇၽလပ်ႉၽြႃး ၼႂ်းပိုၼ်ႉတီႈဝၢင်းထွင်းလၢင် မိူင်းလူင် ဝဵင်းလူင်မိူင်းၵွၵ်ႇၼၼ်ႉသေ တီႉၺွပ်းလႆႈၵူၼ်းမိူင်းႁူမ်ႈတုမ် 11 ၵေႃႉ ဢၼ်တိုၵ်ႉလုတ်ႇလဵၼ်ႈယႃႈၶႅတ်ႉထမိၼ်းလႄႈ ၼႂ်းၼၼ်ႉမီးလုၵ်ႈဢွၼ်ႇဢႃႇယု 18 ပီလူင်းတႂ်ႈၼိုင်ႈၵေႃႉ တီႉၺွပ်းလႆႈပႃးၸဝ်ႈၶွင်ႁၢၼ်ႉပဵၼ်ၵူၼ်းထႆးၼိုင်ႈၵေႃႉ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၽၢႆႇတၢင်းၸဝ်ႈၼႃႈတီႈၶဝ် တေႁဵတ်းသၢင်ႈပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈၸိုင်ႈမိူင်းမီး ဝႃႈၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ယွၼ်ႉၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇတီႉၺွပ်းၼႆႉ မၢင်ၵေႃႉဢမ်ႇလႆႈပႃး ပၢတ်ႉသပွတ်ႉ ၽၢႆႇတၢင်းၸဝ်ႈၼႃႈတီႈၶဝ်ဝႃႈ တေၶိုၼ်းၵူတ်ႇထတ်းလွင်ႈၶဝ်ႈမႃးမိူင်းထႆးၸိူင်ႉႁိုဝ်ၼႆၶႃႈ။ ၵူၼ်းမိူင်းႁူမ်ႈတုမ်ၼႆႉၵေႃႈ ႁဝ်းၶႃႈပႆႇလႆႈႁူႉႁူဝ်ယွႆႈမၼ်းၶႃႈၼႃႇ ဝႃႈပဵၼ်ၸၢဝ်းၶိူဝ်းလႂ်ၽွင်ႈသင်ၽွင်ႈၼႆၶႃႈၼေႃႈ။ ၽေးယႃႈမဝ်းၵမ်ၼႆႉၵေႃႈ မၼ်းငၢႆႈငၢႆႈၼႆၶႃႈၼေႃႈ မီးယူႇၵူႈတီႈၵူႈတၢင်းဢေႃႈၼႆၶႃႈၼႃႇ။ ဝၼ်းမိူဝ်ႈၼႆႉ သိုဝ်ႇၶၢဝ်ႇလၢႆလၢႆသိုဝ်ႇ လႆႈပိုၼ်ၽၢဝ်ႇဢွၵ်ႇမႃး ၶႅပ်းႁၢင်ႈ တေႃႇဢွင်ႇသၢၼ်းသူႉၵျီႇ ဢၼ်ပဵၼ်လုၵ်ႈယိင်း ၸွမ်သိုၵ်းဢွင်ႇသၢၼ်းၼႆၶႃႈၼေႃႈ ႁူဝ်ၼႃႈၸုမ်း ပႃႇတီႇ NLD ပႃႇတီႇၼူၵ်ႉယုင်းၼႆၶႃႈ လႆႈႁၼ်ဢွၵ်ႇမႃးၶိုၼ်းဢေႃႈၼႆၶႃႈ။ ၼႆႉမၼ်းၼႄပိူင်ၾၢင်သင်ၼႃႇၼႆ ၼႂ်းမိူဝ်ႈၸုမ်းမိူင်းဢႃႇသီႇယၼ်ႇလႄႈသင် လုၵ်ႈၸၢႆး တေႃႇဢွင်ႇသၢၼ်းသူႉၵျီႇ ဢၼ်ယူႇၼွၵ်ႈမိူင်းယူႇၼၼ်ႉလႄႈသင်ၵေႃႈ ယွၼ်းထူပ်းလၢႆပွၵ်ႈလၢႆၵမ်း ၽႂ်ၵေႃႈဢမ်ႇလႆႈမီးသုၼ်ႇလႆႈၶဝ်ႈထူပ်းမၼ်းၼၢင်းၼႆၶႃႈၼေႃႈ။ ဝၢႆးႁႄႉ ၵူၼ်းမိူင်းလႄႈ ၵူၼ်းတၢင်ႇတီႈတၢင်ႇလႅၼ်ၼႆၵေႃႈ ဢွၼ်ၵၼ်ထၢင်ႇထိူမ်ဝႃႈ ၸွင်ႇတိုၵ်ႉမီးၸူဝ်ႈသၢၵ်ႈသၢႆၸႂ်တႄႉယူႇႁႃႉၼႆၵေႃႈ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇမႃး ၶႅပ်းႁၢင်ႈမၼ်းၼၢင်းၼႆၶႃႈၼေႃႈ။ ၼႂ်းဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ၼႂ်ၼႆႉၼႆၶႃႈၼေႃႈ တူဝ်တႅၼ်းၸုမ်း ၶႂၢႆႇၶႃပႄလႅင် ၵူႈမိူင်းမိူင်းၼႆၶႃႈၼႃႇ ဢၼ်ႁွင်ႉဝႃႈ အပီႇပီႇသၢႆႇယႃႇ ၸႅတ်ႉၶျေႇၼီႇ ၶွမ်ႇမတီႇၼႆၶႃႈၼေႃႈ ၸုမ်းၶွမ်ႇမတီႇ ၶႂၢႆႇၶႃပႄ ၵူႈမိူင်းမိူင်းၼႆၶႃႈၼႃႇ ICRC ၼႆၶႃႈၼေႃႈ ဢၼ်ႁွင်ႉဝႃႈ မိတ်ႉသတႃႇ ဢႃႇၼုတ်ႉၼႆၶႃႈၼႃႇ လႆႈၶဝ်ႈမႃးႁူပ်ႉထူပ်း ပႃႈဢွင်ႇသၢၼ်းသူႉၵျီႇၵႂႃႇၼႆၶႃႈ။ ၵူၺ်းၵႃႈဝႃႈ မႃးႁူပ်ႉထူပ်းၵႂႃႇလွင်ႈသင်ၼႆတႄႉၵေႃႈ ဢမ်ႇပႆႇလၢတ်ႈၼႄသင်မႃး။ ပၢႆးယူႇလီမၼ်းၼၢင်းၼႆႉၵေႃႈ ၶႅမ်ႉလႅပ်ႈလႄႈ မီးပိူင်ၽဵၼ်ႈယူႇ ၵူႈဢၼ်ၵူႈမဵဝ်းၼႆၶႃႈ။ ၼႆႉၵေႃႈဝႃႈဝႆႉၼင်ႇၼႆၶႃႈ။ ၶႅပ်းႁၢင်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်မၼ်းၼၢင်း ၼင်ႈႁူပ်ႉဢုပ်ႇၶႅၵ်ႇၼႆၶႃႈ။ ၵမ်းၶႃႈၶိုၼ်ႈမႃးၼႄပၼ်ၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝၼ်းၵိူတ်ႇမၼ်းပူၼ်ႉမႃးၼၼ်ႉၵေႃႈ မီးလွင်ႈ တိုၵ်ႉၽႃႇၶဵၵ်ႉယူႇၶႃႈၼႃႇ ၽႃႇပႃႇတေႇၶဵၵ်ႉၵေႃႈ သင်ႇသိင်တၢင်ႇမႃးဝႆႉၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ယွၼ်ႉမီးပီႈၼွင်ႉႁဝ်းၶဝ် သူၼ်ၸႂ်ၼႆၶႃႈ။ ဢၼ်လီသူၼ်ၸႂ်ထႅင်ႈတႄႉၵေႃႈ ႁဝ်းၶႃႈလႆႈငိၼ်းၶၢဝ်ႇဝႃႈ မိူဝ်ႈဝႃးၼႆႉၼႆၶႃႈၼႃႇ မီးၶၢဝ်ႇဢွၵ်ႇမႃးဝႃႈ ၸုမ်း UWSA သိုၵ်းဝႃႉၶဝ် လႆႈၶဝ်ႈမိူဝ်းႁူပ်ႉထူပ်း ၸုမ်း NSPNC ၸုမ်းပွင်သၢင်ႈလွင်ႈငမ်းယဵၼ် ၶွမ်ႇသျိၼ်ႇသိုၵ်းမၢၼ်ႈၼႆၶႃႈၼေႃႈ ၵႂႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ ဢုပ်ႇၵုမ်ၵၼ်သင်တႄႉၵေႃႈ ႁဝ်းၶႃႈပႆႇလႆႈႁူႉႁူဝ်ယွႆႈမၼ်း ႁဝ်းၶႃႈမႃးထွမ်ႇတူၺ်းၼႆၶႃႈၼေႃႈ။ သိုၵ်းဝႃႉၵႂႃႇဢုပ်ႇလွင်ႈငမ်းယဵၼ်ၸွမ်းသိုၵ်းမၢၼ်ႈ တီႈၼေႇပျီႇတေႃႇ။ ၵူၼ်းလူင်တပ်ႉသိုၵ်းဝႃႉ UWSA ႁွတ်ႈထိုင်တီႈၼေႇပျီႇတေႃႇ တႃႇဢုပ်ႇဢူဝ်းလွင်ႈငမ်းယဵၼ်ၸွမ်းသိုၵ်းမၢၼ်ႈ ဝႃႈၼႆၶႃႈ။ တႄႇဢဝ်တပ်ႉသိုၵ်းမၢၼ်ႈၽိတ်ႈမေႃႇႁွင်ႉ ဢုပ်ႇဢူဝ်းလွင်ႈငမ်းယဵၼ်ၸွမ်းသိုၵ်းဝႃႉၼၼ်ႉသေ လၢႆလၢႆဝၼ်းၼႆႉၵေႃႈ သိုၵ်းႁႃႉ ယွၼ်းၼွမ်းၶႃႈ သိုၵ်းဝႃႉၵႂႃႇႁူပ်ႉထူပ်းၸွမ်း ၽူႈမီးပုၼ်ႈၽွၼ်းၼႂ်းၸုမ်းၶွမ်ႇမတီႇဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵၢၼ်ၸိူဝ်ႉၸၢတ်ႈ NSPNC ပႃႈတႂ်ႈသိုၵ်းမၢၼ်ႈ ၼေႇပျီႇတေႃႇ ဝႃႈၼႆ။ ၵူၼ်းၸမ်ၸႂ်တပ်ႉသိုၵ်းဝႃႉၵေႃႉၼိုင်ႈလၢတ်ႈဝႃႈ တူဝ်တႅၼ်းတပ်ႉသိုၵ်းဝႃႉ ႁွတ်ႈထိုင်ၼေႇပျီႇတေႃႇဝႆႉယဝ်ႉ ၶေႃႈမုၼ်းယွႆႈယမ်ႉတႄႉ ပႆႇၸၢင်ႈလၢတ်ႈလႆႈ။ တေဢုပ်ႇၵၼ်လွင်ႈသင် ပဵၼ်ပိူင်လႂ်သင်ၵႂႃႇလၢႆလၢႆၼႆတႄႉၵေႃႈ ပႆႇလၢတ်ႈလႆႈ။ ၽူႈမီးပုၼ်ႈၽွၼ်းၶွမ်ႇမတီႇဢုပ်ႇဢူဝ်းလွင်ႈငမ်းယဵၼ်လႄႈ ၵၢၼ်ၸိူဝ်ႉၸၢတ်ႈ ပႃႈတႂ်ႈသိုၵ်းမၢၼ်ႈၼႆႉ ပူၼ်ႉမႃးၼႂ်းလိူၼ်ထူၼ်ႈ 7 ၼၼ်ႉၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းၸွမ်း ယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းပႆႇလူင်းလၢႆးမိုဝ်း NCA မိူၼ်ၼင်ႇ သိုၵ်းတႆး SSPP/SSA တပ်ႉသိုၵ်းတႆးလႅင် SNA လႄႈ တပ်ႉသိုၵ်းလွႆ TNLA ဢိၵ်ႇတင်း ႁူပ်ႉထူပ်းဢုပ်ႇဢူဝ်းပႃး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်းၼၼ်ႉယူႇ။ ပၢင်ႁူပ်ႉဢုပ်ႇၵၼ်ၼႆႉတႄႉၵေႃႈ တေလႆႈႁၼ်ဢဝ်လွင်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်ႈၽွင်ႈၶဝ် ယွၼ်းၸႄႈမိူင်းႁင်းၶေႃလႄႈ ယွၼ်းၼႃႈလိၼ်ၽွင်းငမ်းတူဝ်ၵဝ်ႇ မၵ်းတတ်းပဵၼ်ပိူင်ယႂ်ႇဢုပ်ႇၵုမ်ၵႂႃႇ။ ယွၼ်ႉၼၼ် ၼႂ်းပၢင်ၵုမ်တပ်ႉသိုၵ်းဝႃႉလႄႈ ၶွမ်ႇမတီႇၽၢႆႇလွင်ႈငမ်းယဵၼ်ၼႆႉၵေႃႈ တေဢုပ်ႇဢူဝ်းလွင်ႈတပ်ႉသိုၵ်းဝႃႉ ၶႂ်ႈလႆႈၶႂ်ႈပဵၼ် ၶႂ်ႈလႆႈၸႄႈမိူင်းႁင်းၶေႃၼၼ်ႉ ဢုပ်ႇၵၼ်ပဵၼ်ယႂ်ႇၵႂႃႇယူႇၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ လၢမ်းၶၢတ်ႈဝႆႉၼင်ႇၼႆ။ ၽူႈလဵပ်ႈႁဵၼ်းၵၢၼ်မိူင်း သိုပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ တူၺ်းဢၼ်ပလွင်ၶဝ်တုၵ်းယွၼ်းၼၼ်ႉလႄႈ တေဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ် ၵူၺ်းၵႃႈ မၵ်းတတ်းပၼ်ၸႄႈမိူင်းႁင်းၶေႃၼႆ တပ်ႉသိုၵ်းဝႃႉၵေႃႈ တေႃႇၼင်ႇၼၼ်ယဝ်ႉ ၶဝ်တုၵ်းယွၼ်းၶႂ်ႈလႆႈၸႄႈမိူင်းမႃးႁိုင်ၼႃႇယဝ်ႉ ယွၼ်ႉၼၼ်လႄႈ တေဢုပ်ႇၵၼ်လွင်ႈၼႆႉ ပဵၼ်ပိူင်ယႂ်ႇၵႂႃႇၵူၺ်း ဝႃႈၼႆၶႃႈ။ လိူဝ်ၼၼ်ႉ ဢၢပ်ႈတေဢုပ်ႇၵုမ်ပႃးလွင်ႈၼိမ်တဵင်ႈ လႅၼ်လိၼ်ၸၢပ်ႈလႄႈ ၵၢၼ်ၽဵဝ်ႈမူၺ်ႉၸုမ်း လႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၵၢၼ်ၸႃးၽႅၼ်ႉ ၸိူဝ်းၼႆႉၼႆၶႃႈ။ ၽူႈမီးပုၼ်ႈၽွၼ်းၶွမ်ႇတီႇၸုမ်းဢုပ်ႇဢူဝ်းလွင်ႈငၢၼ်းယဵၼ် ၽၢႆႇတႂ်ႈသိုၵ်းမၢၼ်ႈတႄႉၵေႃႈ ၼႂ်းဝၼ်းထီႉ 18 လိူၼ်ထူၼ်ႈ 6 ပီ 2026 ၼႆႉၵေႃႈ လႆႈၵႂႃႇႁူပ်ႉထူပ်းပႃး သိုၵ်းဝႃႉတီႈပၢင်သၢင်း ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃးယဝ်ႉပွၵ်ႈၼိုင်ႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်း ပီ 2008 ၼၼ်ႉ မိူၼ်ၸိူင်ႉၼင်ႇ ဝဵင်းႁူဝ်ပၢင်ႇ ဝဵင်းမၢဝ်း ပၢင်ဝၢႆ ၼႃးၽၢၼ်း မၢၵ်ႇမၢင် လႄႈ ပၢင်သၢင်း ၸိူဝ်းၼႆႉ ႁူၵ်းၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇၼႆႉ ထုၵ်ႇမၵ်းမၼ်ႈပဵၼ်ၼႃႈလိၼ်တပ်ႉသိုၵ်းဝႃႉ ၵုမ်းၵမ်ဝႆႉယူႇ ဝႃႈၼႆၶႃႈၼေႃႈ။ ဝၢႆးသေ ပၢင်တိုၵ်း 1027 ယဝ်ႉၵႂႃႇတႄႉၵေႃႈ ၵဝ်ႈၵၢင်ႉသိမ်းဢဝ် ဝဵင်းႁူဝ်ပၢင်ႇ လႄႈ ဝဵင်းပၢင်လူင် ၼႂ်းမိုဝ်းသိုၵ်းမၢၼ်ႈသေ ဢၢပ်ႈပၼ်ၼႂ်းမိုဝ်းသိုၵ်းဝႃႉၵႂႃႇ ဝႃႈၼႆၶႃႈ။ ၼႆႉၵေႃႈ ဢၼ်တဵမ်မၼ်းၶဝ်ႈမိူဝ်းပၼ်ႁႅင်းလႆႈ ၼႂ်းသိုဝ်ႇၶၢဝ်ႇ တႆးထီႇဝီႇဢွၼ်ႊလၢႆႊႁဝ်းလႆႈၶႃႈၼေႃႈ။ မီးၼင်ႇၼႆၶႃႈ ဢၼ်လီသူၼ်ၸႂ်တႄႉၵေႃႈ ၵႂႃႇဢုပ်ႇဢဝ် ၵူၺ်းၵႃႈ ပႆႇႁူႉၶႃႈဝႃႈ ဢုပ်ႇၵၼ်သင်ၼၼ်ႉၶႃႈၼႃႇၼႆ ႁဝ်းၶႃႈလႆႈႁူႉဝႆႉမွၵ်ႈၼႆႉၵူၺ်းၶႃႈ။ ဝူင်ႈဝၢင်းၼႆႉၵေႃႈ ၵၢၼ်ၸႃးၽႅၼ်ႉ မိူၼ်ႁၢင်ႈယဵၼ်ၵႂႃႇၵမ်းၼိုင်ႈၼႆၶႃႈၼေႃႈ ၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၼႃႇ။ ၵူၺ်းၵႃႈ ၵႂႃႇၺွပ်းတီႈမိူင်းလၢဝ်း ဝႃႈၼႆၶႃႈ။ ၶၢဝ်ႇၵမ်ႇပေႃးၸႃးတႆးၼိဝ်းသ် ၶိုၼ်ႈမႃးဝႃႈၼင်ႇၼႆ။ ၸုမ်းပလိၵ်ႈႁၢၼ်ၶိုၵ်ႉတွၼ်းၼႆၶႃႈၼေႃႈ ၼႂ်းမိူင်းလၢဝ်းၼႆၶႃႈၼေႃႈ ၶဝ်ႈမိူဝ်းၸႅတ်ႈထတ်း ဢၼ်မီးၼႂ်းဝဵင်းၸၼ်ၼႆၶႃႈၼႃႇ။ ဝဵင်းၸၼ်ၼႆႉ ငဝ်ႈၸိုင်ႈမိူင်းလူင်မိူင်းလၢဝ်းၼႆၶႃႈၼေႃႈ။ ၶဝ်ႈမိူဝ်းၸႅတ်ႈထတ်းႁေၵေႃႈ လႆႈယိုတ်းတီႉၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉ 63 ၵေႃႉၼႆၶႃႈ။ လုၵ်ႉတီႈသိုဝ်ႇၶၢဝ်ႇ Lao Security News ပိုၼ်ၽၢဝ်ႇမႃးဝႃႈၼႆ။ မၼ်းတေမီးၸႄႈဝဵင်းယူႇသွင်ၸႄႈဝဵင်းၼႆၶႃႈၼေႃႈ၊ တႅမ်ႈဝႆႉပဵၼ်လိၵ်ႈဢင်းၵိတ်ႉၼႃႇၶႃႈ၊ တေလၢမ်းဢဝ်ၶႃႈၼေႃႈ။ ၶႃႈဢမ်ႇတၼ်းၵႂႃႇႁႃၶေႃႈမုၼ်းမၼ်းဝႃႈ ၽၢႆႇထႆးႁွင်ႉၸိူင်ႉႁိုဝ်၊ ဝဵင်းၸၼ်တႄႉ ဝဵင်းၸၼ်ၼႆႉ ဝဵင်းၸၼ်ၼႆႉ မၼ်းပဵၼ်ငဝ်ႈၸိုင်ႈမိူင်းလူင်ၼႆၶႃႈၼႃႇ၊ သီၵူတ်ႇတပွင်ႇၼႆၶႃႈယူႇၼေႃႈ၊ ယဝ်ႉၵေႃႈတေမီးႁၢတ်ႇသၢႆးၽူင်း တီႈဝဵင်းသွင်ဝဵင်းၼႆႉ ၶဝ်ႈမႃးၸႅတ်ႈထတ်းႁူင်းႁႅမ်း ပႃးၸဵမ်ဝီႇလႃႇ ႁူင်းသဝ်း ႁိူၼ်းၶၢတ်ႈ ၸိူဝ်းၼႆႉၼႆၶႃႈ။ တင်းမူတ်းမူတ်း ၶဝ်ႈတီႉၺွပ်းႁူၵ်းတီႈ ၺွပ်းလႆႈၵူၼ်းထၢင်ႇထိူမ်ဝႃႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ တင်းမူတ်း 63 ၵေႃႉ။ ၼႂ်းၼၼ်ႉ တေမီးၵူၼ်းမိူင်းၶႄႇ 57 ၵေႃႉ၊ ၵူၼ်းမိူင်းလၢဝ်း သီႇၵေႃႉ၊ ၶမ်ႇပူးၶျႃး ၼိုင်ႈၵေႃႉ၊ မိူင်းထႆး ၼိုင်ႈၵေႃႉ၊ ႁူမ်ႈၵၼ် 63 ၵေႃႉ။ တီႉၺွပ်းလႆႈပႃး ၶိူင်ႈၶူဝ်း ဢၼ်ပဵၼ်လၵ်းထၢၼ် ၼႂ်းၵၢၼ်လဵင်ႉလႅၼ်ပိူၼ်ႈ မိူၼ်ၸိူင်ႉၼင်ႇ desktop computer laptop ယဝ်ႉၵေႃႈ ၸၢၵ်ႈ Starlink သၢမ်ဢၼ်၊ ၾူၼ်း 3000 ပၢႆၼႆၶႃႈ။ ယဝ်ႉၵေႃႈ ၶိူင်ႈၶူဝ်းၾႆးၾႃႉ တင်းၼမ်တင်းလၢႆၼႆၶႃႈၼေႃႈ။ မီးၼင်ႇၼၼ်ၶႃႈ။ ၶၢဝ်ႇၼွၵ်ႈမိူင်းတႄႉၵေႃႈ သုၵ်ႉသၵ်ႉယူႇၵူႈတီႈၵူႈတၢင်းၼႆၶႃႈၼေႃႈ ပီႈၼွင်ႉၶဝ်ဝႃႈ။ ပေႃးတေမႃးတူၺ်းၼႂ်း သပဵၼ်ႇလႄႈသင် သင်သင်ၼႆၵေႃႈ မီးၵူၼ်းပၢႆႈၽေးၶဝ်ႈၼႆၶႃႈၼေႃႈ။ ရတ်ႉသျႃး ယူႇၶရဵၼ်း ဢမေႇရိၵၢၼ်ႇ ဢီႇရၢၼ်း ၸိူဝ်းၼႆႉၵေႃႈ ပႆႇၵိုတ်းသေမိူင်းၼႆၶႃႈၼေႃႈ။ မၢင်ၵၼ်ၵႂႃႇမၢင်ၵၼ်မႃး ပႆႇငၢႆႈၶႃႈ။ တႃႇတေလႆႈၼမ်ႉမၼ်းၸၢၵ်ႈၶႃႈ မၼ်းပေႃးပေႃးမိူၼ်မႃးမိူၼ်ၵဝ်ႇတႄႉၵေႃႈ ပီႈၼွင်ႉၶဝ် လႅပ်ႈတေယၢပ်ႇယူႇၼႆၶႃႈၼႃႇ။ ဝၢၼ်ႈမိူင်းၵေႃႈ သုၵ်ႉသၵ်ႉမႃး ၵူႈတီႈၵူႈတၢင်း ႁင်းၽႂ်ႁင်းမၼ်းၼႆၶႃႈၼေႃႈ။ မီးၼင်ႇၼႆၶႃႈ။ ၶၢဝ်ႇမိူင်းတႆးပွတ်းၸၢၼ်းတႄႉၵေႃႈ တေမီးၽူႈမီးပုၼ်ႈၽွၼ်း ပလိၵ်ႈႁၢၼ်ၶဝ် ၶဝ်ႈမိူဝ်းတီႉၺွပ်းပၢင်ၽၢႆႉ တီႈဝဵင်းသူၺ်ႇယွင်ႇ ၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼႆၶႃႈၼႃႇ။ ၼႆႉၵေႃႈ ဢမ်ႇႁၼ်လၢၵ်ႇလၢႆးသင်ၼႆၶႃႈၼေႃႈ။ ပေႃးဢမ်ႇၺွပ်းၵူၼ်းတေႃႇၽၢႆႉၵေႃႈ ၺွပ်းယႃႈလႆႈ ဢိတ်းဢိတ်းဢွတ်းဢွတ်းဢွၼ်ႇႁေၼႆၶႃႈၼႃႇ။ ဢေႃႈ မီးထႅင်ႈၶၢဝ်ႇမႄႈၶွင်ၶိုၼ်ႈမႃးၶႃႈ တီႈဝဵင်းမိူင်းတူၼ် မိူင်းတႆးပွတ်းဢွၵ်ႇၼႆၶႃႈၼေႃႈ။ မီးၵူၼ်းဢၼ်လၵ်ႉၶုတ်းႁႄႈၼႆၶႃႈၼႃႇ ႁဵတ်းႁႂ်ႈထၢင်ႁႄႈၶဝ် လိၼ်ၵူၼ်ႇလူမ်ႉတဵင်ႈသႂ်ႇ လူႉတၢႆၵႂႃႇသွင်ၵေႃႉၼႆၶႃႈၼေႃႈ။ ၼႂ်းဝၼ်းထီႉ 22 ၼႆၶႃႈ လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼၼ်ႉၼႆၶႃႈၼႃႇ တေမီးၵူၼ်းၵေႃႉၼိုင်ႈၼႆၶႃႈ ယၢတ်ႇတူၵ်းၵိင်ႈလွႆႁေတၢႆ ၽိူဝ်ႇဝၼ်းထီႉ 24 မႃး ၼႂ်းဝၼ်းထီႉ 24 လိူၼ်ထူၼ်ႈ 7 ပီ 2026 ပူၼ်ႉမႃးၼႆႉၼႆၶႃႈၼေႃႈ လူင်းတီႈၶွမ်ႇပၼီႇမိူင်းၶႄႇ ဢၼ်လၵ်ႉမိူဝ်းၶုတ်းႁႄႈ ၼႂ်းပိုၼ်ႉတီႈၼႆၶႃႈၼေႃႈ။ ထၢင်ၶဝ်ၵူၼ်ႇၼႆၶႃႈၼႃႇ တဵင်သႂ်ႇႁေၵေႃႈ လူႉတၢႆၵႂႃႇၼႆၶႃႈၼေႃႈ။ လွင်ႈ